လွင်ႈႁႄႉၵင်ႈ လွင်ႈၵၢၼ်ႁူမ်ႈၵၢမ်ႇမႃႉ။ ၸွမ်းၼင်ႇ ၽူႈလူင်ႉလႅၼ်ႇ ၽၢႆႇပၢႆးယူႇလီၶဝ် လႆႈလၢတ်ႈဝႆႉဝႃႈ ၵူၼ်းၵူႈၵေႃႉ မီးပုၼ်ႈပၢင်ႈၼႃႈတီႈ တႃႇႁႄႉၵင်ႈ လွင်ႈပူၼ်ႉပႅၼ်ၸိူဝ်းၼႆႉ ၼႆယူႇယဝ်ႉ။ ၵူၼ်းၵူႈၵေႃႉ ထုၵ်ႇလီလႆႈႁဵတ်းသၢင်ႈတေႃႇသူႈ သၢၼ်ၶတ်း လွင်ႈႁဵတ်းႁၢႆႉၸႃႉ ၼႂ်းတူင်ႇဝူင်း မိူၼ်ၼင်ႇ ၼိုင်ႈ သွၼ်လုၵ်ႈဢွၼ်ႇ။ သွၼ်ပၼ်လုၵ်ႈဢွၼ်ႇဝႃႈ ၶဝ်မီးသုၼ်ႇလႆႈတႅပ်းတတ်းသိၼ်ၸႂ်ဝႃႈ ၽႂ်တေယိပ်းတိူဝ်ႉတူဝ်ၶဝ်လႆႈလႄႈ ယိပ်းတိူဝ်ႉလႆႈတီႈလႂ်ၽွင်ႈ ပိၵ်ႉသမ်ႉဝႃႈ ပဵၼ်ၵူၼ်းၼႂ်းႁိူၼ်းလဵဝ်ၵၼ်ၵေႃႈယဝ်ႉ။ သွၼ်လုၵ်ႈဢွၼ်ႇဝႆႉဝႃႈ သင်မီးၵူၼ်းမႃးယိပ်းတိူဝ်ႉတူဝ်ၶိင်းၶဝ် လူၺ်ႈဢမ်ႇထုၵ်ႇမႅၼ်ႈ ဢမ်ႇသၢင်ႇတေႃႇၼႆၸိုင် မႃးတၢင်ႇလၢတ်ႈ တိုင်ပၢင်ႇတီႈၵေႃႉပဵၼ်ပေႃႈမႄႈလႆႈ ၵူႈၶၢဝ်းယၢမ်း။ သွၼ်လုၵ်ႈဢွၼ်ႇဝႃႈ ႁႂ်ႈမီးလွင်ႈၼပ်ႉထိုဝ်ပိူၼ်ႈ၊ ၶႂ်ႈႁႂ်ႈပိူၼ်ႈသိူၵ်ႈသမ်ႇၸဝ်ႈၵဝ်ႇၸိူင်ႉႁိုဝ်ၵေႃႈ ၸဝ်ႈၵဝ်ႇၵေႃႈ လူဝ်ႇပဵၼ်ၵူၼ်းမေႃဝူၼ်ႉသွၼ်ႇ မေႃသိူၵ်ႈသမ်ႇတေႃႇပိူၼ်ႈတၢင်ႇၵေႃႉၸိူင်ႉၼၼ်။ သွၼ်ပၼ်ၵူၼ်းၼုမ်ႇ ၵဵဝ်ႇလူၺ်ႈလွင်ႈၽွမ်ႉလႆႈၸႂ်ၸွမ်းၵၼ်။ တေလႆႈႁဵတ်းႁႂ်ႈၵူၼ်းၼုမ်ႇၶဝ် ပွင်ႇၸႂ်လီလီဝႃႈ လွင်ႈႁူမ်ႈၵၢမ်ႇမႃႉ ၵၢၼ်ႁွမ်းသွင် တၢင်းၵၢမ်ႇမႃႉၸိူဝ်းၼႆႉ တိုၼ်းလူဝ်ႇလႆႈမီးလွင်ႈၽွမ်ႉလႆႈၸႂ်ၵၼ်တင်းသွင်ၾၢႆႇ၊ လွင်ႈပႃးၸႂ်ၵၼ်တင်းသွင်ၾၢႆႇလႄႈ လွင်ႈၸႅင်ႈလႅင်းတေႃႇၵၼ်ယဝ်ႉ။ သွၼ်ပၼ်ၵူၼ်းၼုမ်ႇလွင်ႈၼႆႉ ၵွၼ်ႇၶဝ်တေမီးၸူႉၸူဝ်းႁိုဝ် မီးၶိင်းၵၼ် ဢႅဝ်ႇလႄႇၸွမ်းၵၼ်။ ၸွႆႈၶိုင်သၢင်ႈ ႁႂ်ႈတီႈႁဵတ်းၵၢၼ် တီႈႁူင်းႁဵၼ်းလႄႈ ႁိမ်းႁွမ်း မီးလွင်ႈလွတ်ႈၽေး။ တွင်ႈထၢမ်တီႈႁဵတ်းၵၢၼ် ဢမ်ႇၼၼ် တီႈႁူင်းႁဵၼ်း ပိူင်ၵၢၼ်ႁိုဝ် ႁွင်ႈၵၢၼ် ဢၼ်တူၺ်းထိုင်လူလွမ် ၵဵဝ်ႇလူၺ်ႈလွင်ႈယႃႉၵဝ်းတၢင်းၵၢမ်ႇမႃႉ ဢမ်ႇၼၼ် လွင်ႈႁဵတ်းႁၢႆႉၸႃႉ။ ႁႂ်ႈႁူႉဝႆႉဝႃႈ တေလႆႈၵႂႃႇတၢင်ႇလၢတ်ႈတီႈၽႂ် တီႈလႂ် သင်ၸဝ်ႈၵဝ်ႇႁိုဝ် တၢင်ႇၵေႃႉလႆႈထူပ်းလွင်ႈယႃႉၵဝ်း ဢမ်ႇၼၼ် ထုၵ်ႇၺႃးႁဵတ်းႁၢႆႉၸႃႉ။ ႁတ်းလၢတ်ႈဢွၵ်ႇ။ သင်ဝႃႈၸဝ်ႈၵဝ်ႇလႆႈငိၼ်းဝႃႈ ၵူၼ်းသေၵေႃႉၵေႃႉ ဢမ်ႇမွႆႈလမ်ႇလွင်ႈၼိူဝ်လွင်ႈႁဵတ်းႁၢႆႉၸႃႉတၢင်းၵၢမ်ႇမႃႉ ဢမ်ႇၼၼ် ပၼ်ၶႂၢင်ႉၽူႈႁဵတ်းႁၢႆႉၸႃႉ သိုပ်ႇပူၼ်ႉပႅၼ်ယူႇၼႆၸိုင် ႁႂ်ႈလၢတ်ႈဢွၵ်ႇသၢၼ်ၶတ်း။ ၵမ်ႉၸွႆႈပၼ်။ သင်ၸိူင်ႉဝႃႈ ၸဝ်ႈၵဝ်ႇမီးဢူၺ်းၵေႃႉ ဢမ်ႇၼၼ် ၵူၼ်းၼႂ်းႁိူၼ်းၸဝ်ႈၵဝ်ႇ မီးလွင်ႈၵဵဝ်ႇၽၼ်းၵၼ်တင်း ၵူၼ်းႁဵတ်းမိူၵ်ႈၼႆၸိုင် ၸွႆႈထႅမ်ပၼ်ၶဝ် လၢတ်ႈပၼ် ႁႂ်ႈလႆႈၵပ်းသိုပ်ႇမူႇၸုမ်းၼႂ်းပိုၼ်ႉတီႈ ဢၼ်တေၸွႆႈထႅမ်ၶဝ်လႆႈ။